တြႃးၼႆႉ သႂ်ႇၸႂ်ၵူႈၽႂ်မၼ်း။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ။ လူမ်းၶဝ်ႈယၢဝ်းလႄႈသင် လူမ်းဢွၵ်ႇယၢဝ်းလႄႈသင် လူမ်းၶဝ်ႈပွတ်းလႄႈသင် လူမ်းဢွၵ်ႇပွတ်းလႄႈသင် ႁႂ်ႈမီးလွင်ႈတၢင်းႁူႉယူႇတီႈလူမ်းၶဝ်ႈလူမ်းဢွၵ်ႇ တွၼ်ႈတူဝ်ၸဝ်ႈၵဝ်ႇ။ ဢဝ်မိုဝ်းႁဝ်းမႃးၸပ်းတီႈသဵၼ်ႈဢဵၼ်ႁဝ်း မၼ်းတေႃႇ တြွၵ်ႉ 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 ႁူႉၸွမ်း ႁူႉၸွမ်း တီႈသဵၼ်ႈလိူတ်ႈမၼ်းတေႃႇ တွၵ်ႉ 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 တွၵ်ႉ။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ၊ ႁူႉၸွမ်း ႁူႉၸွမ်း။ ႁဝ်းႁဵတ်းၵၢၼ်တြႃးဝိပသ်သၼႃႇ ဢၼ်ဝႃႈၼႆႉ ဢထိၵပိူင်လူင် လၵ်းသဝ်လူင်လူင်မၼ်းၼႃႇ။ ဢႃႇတႃႇပိ သမ်ႇပၸႃႇၼေႃး သတိမႃႇ ၼႆ။ ဢၼ်ၼႆႉမႃးတီႈၼႂ်း မႁႃႇသတိပထႃႇၼသုတ်ႈ။ ဢႃႇတႃႇပိ ဢၼ်ဝႃႈၼႆႉ ၵႂၢမ်းတႆးႁဝ်းပွင်ႇဝႃႈ လွင်ႈမီးဝီႇရိယ ၵႆႉၶတ်းၸႂ်ႁၢဝ်ႈႁႅင်းၼၼ်ႉဢေႃႈ။ သမ်ႇပၸႃႇၼေႃး ဢၼ်ဝႃႈၼႆႉ မီးၺၢၼ်ႇပိင်ႇၺႃႇ ႁူႉၸွမ်းတူဝ်ၸႂ်ပဵၼ်လူး။ သတိမႃႇ ဢၼ်ဝႃႈၼႆႉ မီးသတိလွင်ႈၽၢင်ႉ ၶုၵ်းၶွပ်ႇၸွမ်းတူဝ်ၸႂ်ႁဝ်း၊ မီးလွင်ႈၶုၵ်းထူပ်းဝူၼ်ႉလႆႈၸွမ်းတူဝ်ၸႂ်ႁဝ်း၊ မီးလွင်ႈဝီႇရိယ ၵႆႉၶတ်းၸႂ်ႁၢဝ်ႈႁႅင်းႁေ မီးၺၢၼ်ႇပိင်ႇၺႃႇ ႁူႉၸွမ်းတူဝ်ၸႂ်ပဵၼ်လူးႁေ မီးသတိႁူႉၸွမ်း ၶုၵ်းၶွပ်ႇၸွမ်းတူဝ်ၸႂ် လွင်ႈၽၢင်ႉၸွမ်းတူဝ်ၸႂ်ႁေ သၢမ်ဢၼ်ၼႆႉ ပဵၼ်လၵ်းသဝ်လူင်လူင်ၵမ်းလဵဝ် လွင်ႈႁဝ်းပတိပတ်ႉတြႃးၼႆႉ။ မိုဝ်းႁဝ်းမၼ်းတေႃႇ တြွၵ်ႉ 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 မၼ်းၵေႃႈႁူႉၸွမ်းမၼ်း။ ႁဝ်းမီးဝီႇရိယဢၼ်ၼႆႉ ႁဝ်းၸင်ႇတေႁူႉၸွမ်းႁၼ်ၸွမ်းမၼ်းလႆႈ။ မၢင်ၵမ်းၵေႃႈ ႁဝ်းတူၺ်းၸွမ်းတီႈတူဝ်ႁဝ်း၊ မၢင်ၵမ်းၵေႃႈ ႁဝ်းႁူႉၸွမ်းတီႈဝေႇတၼႃႇ၊ မၢင်ၵမ်းၵေႃႈ ႁူႉၸွမ်းတီႈၸႂ်၊ မၢင်ၵမ်းၵေႃႈ ႁူႉၸွမ်းသၽေႃးတြႃး လွင်ႈမၼ်းပဵၼ်မၼ်းလု။ တူၺ်းၸွမ်းဢၼ်လႂ်သေဢမ်ႇဝႃႈ လူဝ်ႇႁႂ်ႈႁၼ်လွင်ႈမၼ်းပဵၼ်မၼ်းလု။ ပေႃးတူၺ်းၸွမ်းတီႈတူဝ်ႁဝ်းၼၼ်ႉ ပေႃးၼႆ ၵေႃႈလွင်ႈမၼ်းပဵၼ်မၼ်းလုၵူၺ်းၼင်ႇၵဝ်ႇ။ ၵၢၵ်ႇသေႃးလူင်လူင်မၼ်း ႁႂ်ႈႁဵတ်းၵၢၼ်တြႃးၼႆႉ ပဵၼ်ပသၼႃႇတိၼၼ်ႉၼႃႇ။ ႁူႉၸွမ်းႁၼ်ဢၼ်ၽႄႇမၼ်းၼႃႇ။ ႁူႉၸွမ်းဢၼ်ၽႄႇဢၼ်ၵႂၢင်ႈမၼ်းပဵၼ်ၸိူင်ႉႁိုဝ်။ ႁဝ်းလၢတ်ႈမႃးၵမ်းၼိုင်ႈၵမ်းလႂ်ၵေႃႈ လၢတ်ႈၶိုၼ်းလွင်ႈၸႂ်ပိတ်းၸႂ်ပွတ်းဢႃႈ။ လၢတ်ႈၶိုၼ်းလွင်ႈၸႂ်ပိတ်းၸႂ်ပွတ်းၼႆႉ ဢူဝ်ႈ မၼ်းပွင်ႇၸႂ်ငၢႆႈ။ ၸႂ်ပိတ်းၸႂ်ပွတ်း ဢၼ်ႁဝ်းဢမ်ႇပဵင်းပေႃးၸႂ်ၼႃႇ။ ၵွပ်ႈဢၼ်ၼၼ်ႉသေ ဢမ်ႇပဵင်းပေႃးၸႂ်ၵဝ်၊ ၵွပ်ႈဢၼ်ၼႆႉသေ ဢမ်ႇပဵင်းပေႃးၸႂ်ၵဝ်။ သမ်ႉပေႃးမီးမၢၵ်ႇမိူဝ်လူင်ဝႆႉ ဢၼ်ဢမ်ႇပဵင်းပေႃးၸႂ်။ တူဝ်တြႃးမၼ်းတႄႉ မၼ်းပဵၼ်လွင်ႈၸႂ်လမ်တေႃးသၼႃႇ ဢၼ်ၼိုင်ႈၵူၺ်း။ ၵူၺ်းၼႃႇ ၵွပ်ႈဢၼ်ၼၼ်ႉသေ ၸႂ်လမ်တေႃးသ ဢမ်ႇပဵင်းပေႃးၸႂ်ၵဝ်၊ ၸႂ်လမ်တေႃးသဢွၵ်ႇ။ ၵွပ်ႈပိူဝ်ႈဢၼ်ၼႆႉသေလႄႈ ဢမ်ႇပဵင်းပေႃးၸႂ်ၵဝ်၊ ၸႂ်တေႃးသ ၸႂ်ပိတ်းၸႂ်ပွတ်းၼႆႉ မၼ်းဢွၵ်ႇ။ ပေႃးႁူႉၸွမ်းၸႂ်ပိတ်းၸႂ်ပွတ်း ဢၼ်ၼိုင်ႈလီလီ ပေႃးၼႆ တြႃးၸိူဝ်းၼၼ်ႉ ပေႃးတေပွင်ႇၸႂ်ၵႂႃႇလႄႈ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ ၼႆ ၵႃႈပဵၼ်သင်ႇၶႃႇရသၽေႃးတြႃး တင်းမူတ်းတင်းသဵင်ႈ မၼ်းဢမ်ႇမၼ်ႈၵိုမ်းၼႃႇ။ သင်ႇၶႃႇရတြႃးၼႆႉ မၼ်းဢမ်ႇမၼ်ႈၵိုမ်း၊ ႁဝ်းယႃႇပေလိုမ်းၼႃႇ။ ဢီႈသင်ပေႃးမႃး ၵႅပ်ႈၵမ်းဢွၼ်ႇၼိုင်ႈၵူၺ်း။ ႁဝ်းမႃးႁဵတ်းၵၢၼ်တြႃးဝိပသ်သၼႃႇၼႃႇ၊ ႁဝ်းမႃးၽိုၵ်းပႆထိူင်းထိူင်းၵေႃႈဢမ်ႇၸႂ်ႈ၊ မႃးၽိုၵ်းပႆၽႂ်းၽႂ်းၵေႃႈဢမ်ႇၸႂ်ႈ၊ မႃးၽိုၵ်းႁႂ်ႈလႆႈၸႂ်ၼိမ် ဢၼ်လုၵ်ႉလဵဝ်ၼႆၵေႃႈဢမ်ႇၸႂ်ႈ ၼၼ်ႉၵူၺ်း။ ပေႃးၵူၺ်းႁဝ်းဢဝ်လွင်ႈၸႂ်ၼိမ်လုၵ်ႉလဵဝ်ၼႆႉ ၼွၵ်ႈသႃႇသၼႃႇၶဝ်ၵေႃႈ မၼ်းမီးယူႇၵူၺ်း။ ဢၼ်ႁဝ်းမႃးၽိုၵ်းၼႆႉ ၽိုၵ်းဢီႈသင်၊ ၽိုၵ်းႁႂ်ႈႁဝ်းႁူႉၸွမ်းတီႈတူဝ်ၸႂ်ႁဝ်း လွင်ႈမၼ်းပဵၼ်မၼ်းလု၊ လွင်ႈမၼ်းပဵၼ်မၼ်းလု ပဵၼ်ဢၼိၸ်ႉၸ လွင်ႈမၼ်းဢမ်ႇမၼ်ႈၵိုမ်းၼၼ်ႉၼႃႇ ၵႅပ်ႈၵမ်းဢွၼ်ႇၼၼ်ႉ။ ႁဝ်းႁႂ်ႈၶဝ်ႈၸႂ်လွင်ႈမၼ်း ၵႅပ်ႉၵမ်းဢွၼ်ႇၼိုင်ႈၼႆႉ လီလီၵူၺ်းလႄႈ ယေႃးၵီႇႁဝ်းၶဝ်။ ပေႃးဝႃႈႁဝ်းႁူႉၸၵ်းလွင်ႈၸႂ်ႁဝ်း လွင်ႈမၼ်း မၼ်းၵမ်းၵႅပ်ႉၵမ်းဢွၼ်ႇၵူၺ်း ပေႃးၼႆ တီႈတူဝ်ၸဝ်ႈ ၸဝ်ႈၵဝ်ႇၵေႃႈ မီးၵႅပ်ႉၵမ်းဢွၼ်ႇၼိုင်ႈၵူၺ်း။ ဢီႈသင်ပေႃႇမႃးၵေႃႈ ၸႂ်ႁူမ်ၸူမ်းပေႃႇမႃးၵေႃႈ ၵႅပ်ႉၵမ်းဢွၼ်ႇၼိုင်ႈၵူၺ်း။ ၸႂ်ဢၼ်ဢမ်ႇလီဢမ်ႇငၢမ်း ၸႂ်လမ် တေႃးသ ၸႂ်ပိတ်း ၸႂ်ပူၼ်ႉ ပေႃႇမႃးၼႆႉ ၵႅပ်ႉၵမ်းဢွၼ်ႇၼိုင်ႈၵူၺ်း။ ဢီႈသင်သေဢမ်ႇဝႃႈ ဢွၵ်ႇမႃး ဢၼ်မၼ်းၽုတ်းပေႃႇမႃးတီႈတူဝ်ၸဝ်ႈ ၵႅပ်ႉၵမ်းဢွၼ်ႇၼိုင်ႈ ၵႅပ်ႉၵမ်းဢွၼ်ႇၼိုင်ႈ ၵႅပ်ႉၵမ်းဢွၼ်ႇၼိုင်ႈ။ ဢၼိၸ်ႉၸသၺ်ႇၺႃႇ ဢမ်ႇမၼ်ႈၵိုမ်း၊ ဢၼိၸ်ႉၸသၺ်ႇၺႃႇ ဢမ်ႇမၼ်ႈၵိုမ်း။ လွင်ႈမၼ်းၵႅပ်ႉၵမ်းဢွၼ်ႇၼိုင်ႈ လွင်ႈမၼ်းဢမ်ႇမၼ်ႈၵိုမ်း ပေႃးၼႆ ပေႃးၶဝ်ႈၸႂ်ထိုင်ဢူၵ်းထိုင်ၸႂ်လီလီ ပေႃးၼႆ ၸူဝ်ႈပၢၼ်ၽဝႁဝ်း တေလႆႈယူႇၵတ်းၵတ်းယဵၼ်ယဵၼ် ၵတ်းၸႂ်ယဵၼ်ၸႂ်။ ၵႃႈပေႃးပူၼ်ႉၼၼ်ႉ ၽၢႆႇလင်မႃးၼၼ်ႉၵေႃႈ ပိူဝ်ႈႁဝ်းဢမ်ႇႁူႉၸၵ်းလွင်ႈၵႅပ်ႉၵမ်းဢွၼ်ႇၼိုင်ႈလႄႈ ႁဝ်းႁဵတ်းသင်သေ ဝႃႈၶႂ်ႈမၼ်း မၼ်ႈၵိုမ်းလူင်းတေႃႇၸူဝ်ႈသုတ်းပၢၼ်။ ဢၼ်ႁဝ်းသိုဝ်ႉဢီႈသင်မႃးသေ ဝႃႈၶႂ်ႈမၼ်ႈၵိုမ်းတေႃႇၸူဝ်ႈသုတ်းပၢၼ်။ ႁဝ်းၸႂ်ႉသိုဝ်ႉၶိူင်ႈၶူဝ်းၸႂ်ႉတိုဝ်းမႃးသေ ဝႃႈ လွင်ႈၸွမ်းဝႃႈ ဢၼိၸ်ႉၸ မၼ်းပေႃးပႃးၸွမ်းမႃးယဝ်ႉ တီႈၼႂ်းၼၼ်ႉ မၼ်းတေလူႉတေလႅဝ်ယဝ်ႉ။ ဢၼ်ႁဝ်းသိုဝ်ႉၶိူင်ႈၶူဝ်းၸႂ်ႉတိုဝ်းမႃးၼၼ်ႉ ပေႃးႁဝ်းမႃးမေႃၸႂ်ႉတိုဝ်းၼႆၵေႃႈ ၶိူင်ႈၶူဝ်းၸႂ်ႉတိုဝ်း တေယူႇၸွမ်းႁဝ်းႁိုင်ဢိတ်းၼိုင်ႈ။ ပေႃးႁဝ်းသိုဝ်ႉမႃးသေ ႁဝ်းဢမ်ႇမေႃၸႂ်ႉတိုဝ်းၼႆၵေႃႈ မၼ်းၵေႃႈတေၸဵဝ်းလႅဝ်ၼၼ်ႉၼႃႇ။ သုတ်းတီႈဝႃႈ မၼ်းပဵၼ်ဢၼိၸ်ႉၸ ဢမ်ႇမၼ်ႈၵိုမ်း။ ဝႆႉၼႃႇ ၸႂ်ႁဝ်းၼႆႉသမ်ႉ ၶႂ်ႈႁၼ်လွင်ႈမၼ်းမၼ်ႈၵိုမ်း ႁဝ်းၵေႃႈၶဝ်ႈၸႂ်တီႈၼႆႈႁႄလႄႈ ၶိူင်ႈၶူဝ်းၸႂ်ႉတိုဝ်း ႁဝ်းသိုဝ်ႉမႃးၼႆႉ ၵေႃႈမၼ်းၵေႃႈသေၵေႃႉၵေႃႉမႃး မႃးႁႂ်ႈလႅဝ်ၵွၼ်ႇ ဢလူဝ်း ၵေႃႈၽိတ်းၵၼ် ၵွပ်ႈၶိူင်ႈၶူဝ်းလႅဝ်ၼၼ်ႉၼႃႇ။ ၼႃႈႁိူၼ်းၼႆႉတႅၵ်ႇ ၵွပ်ႈမၼ်းၵေႃႈ မၢင်ပွၵ်ႈၵေႃႈၸၢင်ႈပဵၼ်လႆႈ ၵွပ်ႈပိူဝ်ႈဢမ်ႇၶဝ်ႈၸႂ်ဢၼိၸ်ႉၸ။ သင်ၶဝ်ႈၸႂ်လွင်ႈဢၼိၸ်ႉၸ ပေႃးၼႆ မၼ်းလႅဝ်ၵေႃႈ ၶိုၼ်းၵႂႃႇသိုဝ်ႉမႂ်ႇထႅင်ႈယဝ်ႉလေႃႇ။ ၵေႃႈယဝ်ႉတူဝ်ႈၵႂႃႇ မၼ်းၽိတ်းမေႃးၵၼ်ၼႆႉ။ ပေႃးၶဝ်ႈၸႂ်ဢၼိၸ်ႉၸသၺ်ႇၺႃႇ လွင်ႈၵႅပ်ႉၵမ်းဢွၼ်ႇၼႆႉ လီလီ ပေႃးၼႆ ႁဝ်းလႆႈယူႇၵတ်းၸႂ်ယဵၼ်ၸႂ်။ တီႈတူဝ်ၶိင်းႁဝ်းၵေႃႈမိူၼ်ၵၼ်။ တီႈၼႂ်းတူဝ်ၼႂ်းၶိင်းႁဝ်း မႃးၼင်ႈၽႃႇဝၼႃႇယူႇၼႆႉ မၢင်ၵမ်းၸႂ်ႁဝ်းၼႆႉမႃး သုၶၵတ်းယဵၼ်သိူဝ်းသႃႇ တီႈတူဝ်ၶိင်းႁဝ်းပေႃႇမႃး ၸႂ်ၵေႃႈၼႆႉမႃး ၵမ်ႈၼမ်ၼမ်ၼၼ်ႉ ပေႃးၼင်ႈၽႃႇဝၼႃႇၵႂႃႇၼႆႉ ၵမ်းၼႆႉ ဢလူဝ်း မိူဝ်ႈတၢင်းၼႃႈ ၸႂ်ၽုင်ႉပိဝ် ႁူႉၸွမ်းမၼ်းၼႆႉ ၸႂ်ၽုင်ႉပိဝ် ႁူႉၸွမ်းမၼ်းၼႆႉ ၸႂ်ပႆႇပၢၼ်ၼိမ် ပေႃးတၢင်းလင်မႃးၼႆႉ ၵမ်းၼႆႉ လူဝ်ႇထႅင်ႈ 1 မိၼိတ်ႉ 2 မိၼိတ်ႉ ၸႂ်ၸင်ႇတေၼိမ်မႃးၵူၺ်း။ ၸဝ်ႈသမ်ႉပေႃးတေႃႇၶဝ်ႈႁိင်ႇၵရိင်း ၶဝ်ႈတီႈၽၢႆႇသၢင်းၸႅၼ်ႇၼႃႇ ၵႂႃႇသေလၢႆမၼ်းဝႆႉယူႇၸိူင်ႉၼၼ်။ ဢၼ်ၼႆႉၵေႃႈ မၼ်းၵေႃႈၼႄသင် ၵူၼ်းႁဝ်းၵမ်ႈပႃႈၼမ်ၼႆႉ ပေႃးႁႅင်းသတ်ႉထႃႇမိူဝ်ႈတၢင်းၼႃႈ မၼ်းဢေႇ မၼ်းၸမ်တေယဝ်ႉမႃး ပိူၼ်ႈပေႃးတေႁုပ်ႈသိမ်းၸရၢင်းဢဝ်ၵမ်းၼႆႉ သတ်ႉထႃႇသင်မၼ်းပေႃႇမႃး ၸင်ႇတေလူႇတေတၢၼ်း မၢင်ပွၵ်ႈ ၵူၺ်းၼႃႇ တေႃႈတႄႉလႆႈပႃးၸွမ်းပိူၼ်ႈၵႂႃႇယူႇ။ မၼ်းၶႂ်ႈပဵၼ်ၸိူင်ႉၼၼ်ၼႆႉ လွင်ႈႁဵတ်းၵၢၼ်တြႃးၼႆႉၵေႃႈ ၸင်ႇဝႃႈ ႁဝ်းလူဝ်ႇမေႃႁူႉၸွမ်း တီႈတူဝ်ႁဝ်းၸႂ် လွင်ႈမၼ်းပဵၼ် လွင်ႈမၼ်းမၼ်ႈၵိုမ်း ဢီႈသင်ပေႃႇမႃးၵေႃႈ မီးလွင်ႈသၽေႃးမၼ်းမၼ်ႈၵိုမ်း။ ပိူၼ်ႈယွင်ႈယေႃးႁဝ်းၼႆၵေႃႈ မၼ်းမီးလွင်ႈဢမ်ႇမၼ်ႈၵိုမ်းၵူၺ်း ၵႅပ်ႉၵမ်းဢွၼ်ႇၼိုင်ႈၵူၺ်း။ ယႃႇပေၵႂႃႇၸူမ်းသိူဝ်းႁႅင်းႁႅင်းၼႆလႄႈ လိုမ်းတူဝ်ၼႂ်းၵၢၼ်ပိူၼ်ႈယွင်ႈယေႃးၼႃႇ။ ပေႃးႁဝ်းၵေႃႈလိုမ်းတူဝ်တီႈလွင်ႈပိူၼ်ႈယွင်ႈယေႃး ၶႂ်ႈပိူၼ်ႈယွင်ႈယေႃး တေႃႇၸူဝ်ႈသုတ်းပၢၼ်ပုၼ်ႉၼႆ ၵေႃႈမၼ်းတေၵႂႃႇၺႃး တေၺႃးၽေး ၺႃးၽေးၸိူင်ႉႁိုဝ်။ ပေႃးပိူၼ်ႈယွင်ႈယေႃး ယွင်ႈယေႃးႁဝ်း လိုမ်းတူဝ်မႃးပုၼ်ႉၼႆ ၵႃႈမီးၵႃႈသင်ၼႂ်းတူဝ်ၼႂ်းၶိင်းႁဝ်း ပိူၼ်ႈမႃးၶွၵ်ႈဢွၵ်ႇၵႂႃႇ ၵမ်းမႃး မိူဝ်ႈယၢမ်းႁဝ်းလိုမ်းတူဝ်ၼႃႇ ၵွပ်ႈၼႆ ပေႃးမီးသတိၼႆ ပိူၼ်ႈယွင်ႈယေႃးႁဝ်းၼႆၵေႃႈ ၵွပ်ႈပိူဝ်ႈၵဝ်ႁဵတ်းလီလႄႈ သူမႃးယွင်ႈယေႃးၵေႃႈ ၸူမ်းႁဝ်းၼႃႇ ၵေႃႈသႃႇထု ယႃႇပေလိုမ်းပႅတ်ႈလွင်ႈတၢင်းလီၶွင်ႁဝ်း သိုပ်ႇႁဵတ်းၵႂႃႇတိၵ်းတိၵ်း။ ပေႃးဝႃႈႁဝ်းလိုမ်းတူဝ်တီႈၼႆႈ ပေႃးၼႆ မိူဝ်ႈၶဝ်ယွင်ႈယေႃးႁဝ်းၼၼ်ႉၼႃႇ ၵူၼ်းၼႂ်းလေႃးၵလူင်ၼႆႉ မၼ်းပဵၼ်ၸိူင်ႉၼႆဢႃႈ။ ပေႃးဝႃႈႁဝ်းၸွႆႈၶဝ်လႆႈ ပၼ်ၶဝ်လႆႈ ပေႃးၼႆ ၶဝ်ၵေႃႈယွင်ႈယေႃးႁဝ်း ယွင်ႈယေႃးႁဝ်း။ ဝၼ်းလႂ်ႁဝ်းဢမ်ႇပၼ်ၶဝ်မႃးလႆႈၵေႃႈၼႆ ၶဝ်ၶိုၼ်းၶႃႈၶၢႆႁဝ်း ၸီႉသဵင်ႈၼႆႁဝ်း။ မၼ်းၵေႃႈမီးလွင်ႈၼႆႉၵူၺ်းလႃႈ။ လွင်ႈယေႃးၼႆႉ ၸီႉသဵင်ႈၼႆႉ မၼ်းပဵၼ်ၶွင်လေႃးၵထမ်ႇလူး။ ၼႆႉ ပေႃးဝႃႈႁဝ်းႁူႉၸၵ်းလွင်ႈမၼ်းပဵၼ်မၼ်းလူးလီလီ ပေႃးၼႆ ႁဝ်းမေႃဝႆႉဝၢင်းၸႂ်လီၼႆ။ တီႈၼိူဝ်တူဝ်ၼိူဝ်ၶိင်းၶွင်ႁဝ်းၼႆႉၵူၺ်း မိူဝ်ႈလိူတ်ႈၶွင်မၼ်းတွတ်ႇ တွၵ်ႉ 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 ဢလူဝ်း မၢင်ၵမ်းမၼ်းတွတ်ႇႁႅင်းဝႃႈႁႅင်း မၢင်ၵမ်းမၼ်းတွတ်ႇတႄႉ ႁူႉၽႅဝ်ၽႅဝ်ၼႆ။ ၼိူဝ်တူဝ်ၼိူဝ်ၶိင်း မၢင်ပွၵ်ႈ သုၶဝေႇတၼႃႇပေႃႇမႃး လွင်ႈတူဝ်ၵတ်းယဵၼ် ၸႂ်ၵေႃႈၵတ်းယဵၼ် မၢင်ပွၵ်ႈသမ်ႉ ၸဵပ်းၸဵပ်းသႅပ်ႇသႅပ်ႇ တီႈၼိူဝ်တူဝ်ၼိူဝ်ၶိင်း ၼိုင်ႈဝၼ်း ၼိုင်ႈဝၼ်း မီးၵၢၼ်လႅၵ်ႈလၢႆႈ ၼမ်ဝၼ်းၼမ်ၵမ်းလဵဝ်။ ၵမ်းၼႆႉ ၼႂ်းဝၼ်းၼႃႈ ပေႃးႁဝ်းၵႂႃႇၺႃး လွင်ႈတၢင်းလွင်ႈ ပေႃးပိူၼ်ႈယွင်ႈယေႃးႁဝ်းၼႆသင် ႁဝ်းယႃႇပေလိုမ်းဝႃႈ ဢၼိၵ်ႉၸၵူၺ်းၼႃႇ ယႃႇပေလိုမ်း။ ၵမ်းၼႆႉ ဢၼ်ႁဝ်းဢမ်ႇလႆႈၸွႆႈလိူဝ်ၶဝ်မႃးၼႆ ၵမ်းၼႆႉ ၶဝ်သမ်ႉၸီႉသဵင်ႈၼႄႁဝ်းမႃးၼႆၵေႃႈ ယႃႇပေလိုမ်း ဢၼိၵ်ႉၸၵူၺ်းၼင်ႇၵဝ်ႇ။ ၶဝ်ၸီႉသဵင်ႈၼႄ ၶဝ်ဝႃႈတီႈႁဝ်းၼႆၵေႃႈ ၶဝ်မီးပၢၵ်ႇ ႁဝ်းတေၵႂႃႇႁၢမ်ႈပၢၵ်ႇၶဝ်ဢမ်ႇလႆႈ ပွႆႇၶဝ်ဝႃႈ။ ပဵၼ်ၼႃႈၵၢၼ်ႁဝ်း ႁဝ်းလူဝ်ႇတူၺ်းၸွမ်း ႁဝ်းႁဵတ်းၽိတ်းႁိုဝ် မၢၼ်ႇႁိုဝ် ႁဝ်းႁဵတ်းၼႆႉ ႁဝ်းသမ်ႉႁဵတ်းလီလီယူႇ။ ဢၼ်ၶဝ်ၸီႉသဵင်ႈၼႄႁဝ်းၼၼ်ႉ ၵွပ်ႈပိူဝ်ႈၶဝ်ဢမ်ႇၼႃႇလူဝ်ႇႁဝ်း ၵွပ်ႈပိူဝ်ႈၶဝ်ၵူဝ်ႁဝ်း ပေႉပုၼ်ႈၶဝ် ၸႂ်ဢိၵ်ႇသႃႇၵၼ် မီးတီႈႁူဝ်ၸႂ်ၶဝ် ၶဝ်ၶႃႈၶၢႆႁဝ်း မဵဝ်းၼိုင်ႈယဝ်ႉမဵဝ်းၼိုင်ႈ မဵဝ်းၼိုင်ႈယဝ်ႉမဵဝ်း ပေႃးၼႆ ႁဝ်းၶိုၼ်းမႃးထတ်းသၢင်တူၺ်း တီႈတူဝ်ႁဝ်းၸႂ်ႁဝ်းလူး။ ပေႃးတီႈတူဝ်ႁဝ်းၸႂ်ႁဝ်း ဢေႈ ၼႆႉၵေႃႈၵဝ်ဢမ်ႇၽိတ်း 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 ၶဝ်မႃးႁႃလွင်ႈတၢင်းၽိတ်းသႂ်ႇၵဝ်ၼႆႉ ဢေႃႈ ၵွပ်ႈပိူဝ်ႈၸႂ်ဢိၵ်ႇသႃႇ မီးၼႂ်းႁူဝ်ၸႂ်သူလူင်ၼႆႉၼေႃႈ။ ၵူၼ်းမဵဝ်းၼၼ်ႉ ၶဝ်ဢမ်ႇၵတ်းၸႂ်ယဵၼ်ၸႂ်လူး။ မိူဝ်ႈဝႃး မိူဝ်ႈသိုၼ်းၸဝ်ႈၼႄလွင်ႈ ႁဝ်းမႃးႁဵတ်းၵၢၼ်တြႃး ဝိပသ်သၼႃႇ မၼ်းမိူၼ်ၼင်ႇလဵၼ်ႈမၢၵ်ႇၼင်ၼၼ်ႉၼႃႇ ၸႂ်ဢိၵ်ႇသႃႇၼၼ်ႉၼႃႇ ၵေႃႈမီးတီႈၼႂ်းႁူဝ်ၸႂ်ၶဝ် တႃႇတေဢီးလူၶဝ်ဢေႃႈ။ ဢေႃႈ ၵဝ်ၶတ်းၸႂ်ႁဵတ်းၵၢၼ်လီယူႇ သူသမ်ႉၸီႉသဵင်ႈၼႆႉ ၼိုင်ႈၼိုင်ႈသွင်သွင် ဢၼ်ဝႃႈၼၼ်ႉၼႆၵေႃႈ ဢၼ်ၵဝ်ႁဵတ်းၵၢၼ်လီၼႆႉ သူဢမ်ႇၸွမ်းၵဝ်လႆႈႁႄလႄႈ သူၵူဝ်ၵဝ်ပေႉပုၼ်ႈသူႁႄ။ ဢေႃႈ တႃႇတေဢီးလူသူလႃႈ။ ပေႃးဝႃႈသူၸီႉသဵင်ႈၼႄၵဝ်ႁႄ သူမီးသုၶၵတ်းယဵၼ်သိူဝ်းသႃႇၼႆၵေႃႈ ဢဝ်လႃႈ လွင်ႈသုၶၵတ်းယဵၼ်သိူဝ်းသႃႇ ၵဝ်ၵေႃႈမိူၼ်ၸိူင်ႉၼင်ႇလႆႈၵုသူဝ်ႇၸွမ်းသူ ၵူၺ်းၼႃႇ ၾၢင်ႉသတိၼႃႇ။ ပေႃးဢၵုသူဝ်ႇ ၸႂ်ဢၼ် ၸႂ်ဢိၵ်ႇသႃႇ ဢၼ်ၼႃႇလူဝ်ႇပိူၼ်ႈၼၼ်ႉ ပေႃးပၼ်ဢၵျူဝ်းသူမႃး သူတေတုၵ်ႉၶႁင်းသူၵူၺ်းဢေႃႈ။ တႃႇတေဢီးလူၶဝ် ၸင်ႇဝႃႈ ဢၼိၵ်ႉၸသၺ်ႇၺႃႇ ဢၼ်ၼႆႉ ပေႃးမေႃဝႆႉဝၢင်းၸႂ်လႆႈ ၸႂ်ၵတ်းယဵၼ် ၸႂ်ၵတ်းယဵၼ်။ ပေႃးၸႂ်ဢိၵ်ႇသႃႇ ဢၼ်ၼႃႇလူဝ်ႇပိူၼ်ႈ ပေႃးပေႃႇမႃးတီႈၼႂ်းဢူၵ်းၼႂ်းၸႂ်ၵေႃႈ တူၺ်းၸွမ်း ဝၢၵ်ႈမႃး မႃးယူႇတီႈငဝ်ႈတြႃး လွင်ႈမၼ်းတေႃႇ တွၵ်ႉ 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 တူၺ်းၸွမ်းတူဝ်လႄႈသင် တူၺ်းၸွမ်းဝေႇတၼႃႇလႄႈသင် တူၺ်းၸွမ်းၸႂ်လႄႈသင် တူၺ်းၸွမ်းသၽေႃးတြႃးလႄႈသင် သၽႃႇဝတြႃးဢၼ်လႂ်သေဢမ်ႇဝႃႈ မၼ်းၽုတ်းပေႃႇပဵၼ်မႃးၼႆႉ မီးသၽေႃးပဵၼ်တင်းလု မီးသၽေႃးပဵၼ်တင်းလု လွၼ်ႉလွၼ်ႉ ႁႃတြႃး ႁၼ်တြႃး ႁူႉၸၵ်းတြႃး ႁဵတ်းၸွမ်းတြႃး ႁုပ်ႈလႆႈတြႃး။ ဢၼ်ႁဝ်းႁုပ်ႈလႆႈၼၼ်ႉ ႁုပ်ႈလႆႈဢီႈသင် ႁုပ်ႈလႆႈၼိုင်ႈၵႅပ်ႉၼိုင်ႈၵမ်း ၸႂ်ငိမ်းယဵၼ်ၼႆႉ ႁၼ်ႁူႉငိမ်းယဵၼ်ၼႆႉ ႁၼ်ႁူႉငိမ်းယဵၼ် ႁၼ်ႁူႉငိမ်းယဵၼ် ႁၼ် ဢၼ်ႁဝ်းႁၼ်ၼၼ်ႉ ပဵၼ်သၵ်ႉၶုၵရၼီႇ ႁဵတ်းႁႂ်ႈမၢၵ်ႇတႃတြႃးႁဝ်းႁၼ် ႁၼ်ဢၼ်လႂ် ႁၼ်တီႈတူဝ်ႁဝ်းၸႂ် လွင်ႈမၼ်းပဵၼ်မၼ်းလူႉ မၢင်ၵမ်း မၢင်ၵမ်းၸႂ်လီ မၢင်ၵမ်းၸႂ်ႁၢႆႉ မၢင်ၵမ်းၸႂ်ပိတ်းၸႂ်ပွတ်း မၢင်ၵမ်းၸႂ်ၸူမ်းသိူဝ်း ဢီႈသင် ဢီႈသင်ပေႃႇမႃးၵေႃႈ တီႈတူဝ်ႁဝ်းၸႂ် မီးသၽေႃးပဵၼ်တင်းလု သိုပ်ႇတူၺ်းၵႂႃႇတိၵ်းတိၵ်းၵူၺ်းလႃႈ။ ယဵပ်ႉတီႈမိုဝ်းႁဝ်းၼႆႉႁႄလႄႈ မၼ်းတေႃႇ တွၵ်ႉ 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 တူၺ်းၸွမ်း ႁူႉၸွမ်း လွင်ႈမၼ်းပဵၼ်မၼ်းလူႉ။ ပေႃးဝႃႈႁဝ်းၼင်ႈၽႃႇဝၼႃႇၼႆႉ ယၢမ်းမိူဝ်ႈလဵဝ် ယႃႇသီႇဢုတုၼႆႉ ပေႃးယူႇတၢင်းၼွၵ်ႈသမ်ႉၵတ်းၼႆႉ ပေႃးၶဝ်ႈမႃးတီႈၼႂ်းဝိႁၢၼ်ႁူင်းထမ်းႁဝ်းသမ်ႉမႆႈဢႃႈ။ ၼႆႉပဵၼ်ယႃႇသီႇဢုတု ဢုတုမၼ်းလႅၵ်ႈလၢႆႈယူႇ။ ၼႂ်းႁူင်းထမ်းမၼ်းမႆႈဢႃႈ လဵၵ်းၼႆႉ လႅတ်ႇမႃးတွင်ႇလဵၵ်းသေလႄႈ ၵမ်းၼၼ်ႉ ဢၢႆႁေႃႈႁဝ်ႈမၼ်း ယူႇတီႈၼႂ်းႁူင်းထမ်း။ ပေႃးဢွၵ်ႇတၢင်းၼွၵ်ႈသမ်ႉၵတ်း ပေႃးတူဝ်ၶိင်းႁဝ်း မၢင်ပွၵ်ႈမၼ်း တၢၼ်ႇထၢၼ်မၼ်းလႆႈ ပေႃးၼႆ ၸၢင်ႈလူဝ်ႇပဵၼ်ၶႆႈဝတ်း ၸၢင်ႈလူဝ်ႇဢႆ။ ပေႃးဢႆမႃး ဢၼ်ဝႃႈၼၼ်ႉၼႆၵေႃႈ ႁဝ်းၵေႃႈမီးပိင်ႇၺႃႇယူႇလူး။ ပိင်ႇၺႃႇၽႃႇမိုဝ်းၶမ်းၶွင်ႁဝ်း ၶွၼ်ၼိုင်ႈၵေႃႈ ၸူးတီႈၵူင်းၸၢၵ်ႈမၢႆ 7၊ ၶွၼ်ၼိုင်ႈၵေႃႈ ၸူးတီႈလမ်းၶေႃး။ ပေႃးမၼ်းဢႆမႃး ဢၼ်ၼႆႉ ၸဝ်ႈၵေႃႈသွၼ်ၸွမ်းမႃး တီႈၼမ်ႉပွင်ႇ တီႈၵျွင်းမိူင်းတိုၼ်းၼၼ်ႉ ၶၢဝ်းယၢမ်း လိူၼ် 10 လွင်ႈၸိူင်ႉၼႆ လိူၼ် 10 လွင်ႈၼၼ်ႉ ၵၢင်ၼႂ် ၵၢင်ဝၼ်း ၵၢင်ၶိုၼ်းၼႆႉ သမ်ႉၵတ်း မၼ်းယႃႇသီႇဢုတု လုၵ်ႉတီႈၶၢဝ်းၾူၼ်ၼႆႉ တေၶဝ်ႈၶၢဝ်းၵတ်း မၼ်းတေၶဝ်ႈၶၢဝ်းၵတ်းၵႂႃႇ ယႃႇသီႇဢုတု လႅၵ်ႈလၢႆႈၼႆႉ ယေႃးၵႃႇတၢင်းပဵၼ် ဢႆၶူပ်ႉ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  ယေႃးၵီႇၶဝ် တေမီး 10 ပၢႆ တင်းသွင်ၾင်ႇ တင်းၵျွင်းၼႆႉ ၸဝ်ႈၵေႃႈမွၵ်ႇယေႃးၵီႇၶဝ် ႁဵတ်းၸိူင်ႉၼႆၼႃႇ ၼႄႁႂ်ႈၶဝ် 3 မိၼိတ်ႉ 5 မိၼိတ်ႉ မီးယဵၼ်ဝိပ်ႉၵႂႃႇၼႂ်းၵျွင်းဢႃႈ။ ဝၢႆးသေပၢင်တြႃးမိူင်းတိုၼ်းယဝ်ႉ ၼမ်ႉပွင်ႇယဝ်ႉ သမ်ႉၼႄတီႈလႃႈသဵဝ်ႈ ယၢမ်းလႃႈသဵဝ်ႈ မႅၼ်ႈယၢမ်းၼႂ်းလိူၼ် 10 လွင်ႈ ၵေႃႈမိူၼ်ၵၼ် တေႃႇထိုင်လိူၼ် 10 လပ်းၼႃႇ ဝၼ်းၽိတ်ႉလိူၼ် 10 လပ်း ၸင်ႇတေသျႃးၼႃႇ ၼႆၵေႃႈ ဢႆၶူၵ်ႉၶူၵ်ႉလူင်းၼႃႇ ယႃႇသီႇဢုတု လႅၵ်ႈလၢႆႈၼႃႇ ၼႆသမ်ႉသႅၼ်းမီး 20 ပၢႆဢႃႈ ၵူၼ်းမီး 300-400 ၼႆႉ မီးၵူၼ်း 20 ပၢႆ ဢႆၶူၵ်ႉၶူၵ်ႉလူင်းၼႃႇ ၸဝ်ႈၵေႃႈမွၵ်ႇႁႂ်ႈ ယေႃးၵီႇႁဝ်းၶဝ် တူၺ်းၸဝ်ႈႁဝ်းၼႄၼႃႇ ပေႃးဝႃႈၸိူဝ်းလႂ်ဢႆ ၸိူဝ်းဢမ်ႇဢႆၼႆႉ သိုပ်ႇၼမ်ၽဝ်ႇၼႃႇၵႂႃႇ ၼႄႁႂ်ႈၶဝ်ၼႆႉ 3 မိၼိတ်ႉ 5 မိၼိတ်ႉ မီးယဵၼ်ဝိပ်ႉၵႂႃႇတင်းၵျွင်း။ မိူဝ်ႈပီ 2022 ၼႆႉ ၸဝ်ႈၼႄတြႃးတီႈလႃႈသဵဝ်ႈၼႆႉၼင်ႇၵဝ်ႇ ၼႆႉတႄႉမီးၼၢႆးယေႃးၵီႇၵေႃႉၼိုင်ႈ မၼ်းဢႆၶူၵ်ႉၶူၵ်ႉ လိူဝ်သေယေႃးၵႃႇ ၶူဝ်ႇဝိတ်ႉ ၸင်ႇတေယဵၼ်ၵႂႃႇဝႆႉ။ မီးၼၢႆးၼိုင်ႈ မၼ်းၼင်ႈၸမ်သဝ်ဝႆႉ တၢင်းၽၢႆႇသၢႆႉမိုဝ်းၸဝ်ႈ မၼ်းၼင်ႈၸပ်းၽႃဝႆႉ ၸပ်းသဝ်ဝႆႉ မၼ်းသမ်ႉႁႄႉ တူဝ်မၼ်းသမ်ႉႁႄႉၸဝ်ႈ ၸဝ်ႈလၢတ်ႈမၼ်းသမ်ႉဢမ်ႇငိၼ်းလီ ၸဝ်ႈၵေႃႈမွၵ်ႇၸၢႆးၵွၼ်းၼႅင်ႈ ၵွၼ်းၼႅင်ႈ ၵွၼ်းၼႅင်ႈ ၵႃႈၼႆႉ ၵေႃႈမွၵ်ႇဝႃႈ ၼၢႆးယေႃးၵီႇၼၼ်ႉ ၵူင်းၸၢၵ်ႈမၢႆ 7 ႁႂ်ႈၸဵမ်တင်းၶိုၼ်း ၶေႃးမၼ်းၼႆႉၼႃႇ ႁႂ်ႈမၼ်းႁူမ်ႈႁႂ်ႈၼင်ႈၽဝ်ႇၼႃႇၵႃႈလႄႈ မိူဝ်ႈၵွၼ်းၼႅင်ႈပႆႇၵႂႃႇမွၵ်ႇ မၼ်းဢႆၶူၵ်ႉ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 လူင်းၼႆႉ ၵွၼ်းၼႅင်ႈၵႂႃႇမွၵ်ႇႁႂ်ႈၼႆႉ မၼ်းၵေႃႈ ၵူင်းၸၢၵ်ႈမၢႆ 7 ႁႂ်ႈၵူင်း ၸဵမ်တင်းၶေႃးမၼ်း ႁဵတ်းၼႆ ႁူမ်ႈႁၢင်ႈႁႂ်ႈတင်းၼင်ႈၽဝ်ႇၼႃႇ 3 မိၼိတ်ႉ 5 မိၼိတ်ႉ ၼႆႉ ယဵၼ်ဝိပ်ႉ ပိင်ႇၺႃႇၽႃႇမိုဝ်းၶမ်းၼႆႉ ၸႂ်ႉတိုဝ်းလႆႈလီတႄႉတႄႉ။ ယေႃးၵီႇၶဝ်ၵေႃႈမိူၼ်ၵၼ် ယႃႇသီႇဢုတုမၼ်းလႅၵ်ႈလၢႆႈၸိူင်ႉၼႆၼႆႉ ဢႆၶူၵ်ႉၶူၵ်ႉ ၵေႃႈလႄႈမၼ်းဢႆၶူၵ်ႉၶူၵ်ႉၼၼ်ႉ ၶွၼ်ၼိုင်ႈယူႇၵူင်းၸၢၵ်ႈမၢႆ 7 ၶွၼ်ၼိုင်ႈၵေႃႈၸူးတီႈၶေႃးၼၼ်ႉၼေႃႈ ၸဵမ်တင်းၼင်ႈၽဝ်ႇၼႃႇ မၼ်းတေၶူမ်းတိတ်းတိတ်းတွတ်ႉတွတ်ႉၼႆႉ မၼ်းတေလူင်းၵႂႃႇတၢင်းၽႃႇတိၼ်။ ၶွၼ်ၼိုင်ႈမၢႆ 7 7 မီးတီႈလႂ် ၼၢႆးယေႃးၵီႇ 7 မီးတီႈလႂ် ပဵၼ်ယေႃးၵီႇၵဝ်ႇ 7 မီးတီႈၼႆႈ ၶေႃးၶိုၼ်းပဵၼ် ႁဵတ်းၼႆ ႁူမ်ႈၼႆ ၼင်ႈၽဝ်ႇၼႃႇၵႂႃႇလႄႈ ၵေႃႈဢႆၼၼ်ႉ ယဵၼ်ၵႂႃႇၼႆႉ ပိင်ႇၺႃႇၽႃႇမိုဝ်းၶမ်းၼႆႉ လီဝႃႈလီ ဢွၼ်တူၺ်းတြႃးၵႂႃႇ ၸိူဝ်းယေႃးၵီႇႁဝ်းၶဝ် ပေႃးမၼ်းဢႆမႃးယၢမ်းလႂ်ၵေႃႈ ၵူင်းၸၢၵ်ႈမၢႆ 7 ၸဵမ်တင်းလမ်းၶေႃး ၵႂႃႇၸွမ်းၵမ်းလဵဝ်။ ၵူင်းၸၢၵ်ႈမၢႆ 7 ၼၼ်ႉ ယူႇတီႈသီႇမွၼ်ႇၸွမ်ႁူဝ်ႁဝ်း တူၺ်းပဵၼ်လူႉၵႂႃႇ လွင်ႈမၼ်းၶူမ်းလိတ်းလိတ်းလွတ်းလွတ်း တီႈလမ်းၶေႃးၵေႃႈ တူၺ်းၸွမ်းလွင်ႈမၼ်းပဵၼ်မၼ်းလူႉ။ ႁူဝ်မႃႇႁဝ်းၸိူဝ်းၼႆႉ မၼ်းၵူၼ်ႉမူၺ်ပေႃႇမႃးၼႆၵေႃႈ တူၺ်းၸွမ်းလွင်ႈမၼ်းပဵၼ်မၼ်းလူႉ။ ႁၼ်ႁူႉငိမ်းယဵၼ် သၵ်ႉၶုၵရၼီႇ ၺႃႇၼၵရၼီႇ ဢုပသမႃႇယၼႆႉ ၽူႈဢၼ်မၼ်းပႆမႅၼ်ႈၺႃးသဵၼ်ႈတၢင်းမၵ်ႉၵင်ႇၼႆႉ သဵၼ်ႈတၢင်းသၢႆၵၢင်ၼႆႉ ဝႃႈၽြႃးပဵၼ်ၸဝ်ႈႁေႃးဝႃႈ တေႁဵတ်းႁႂ်ႈသၵ်ႉၶုၵရၼီႇ မၵ်ႉတႃတြႃးၼႆႉ ႁၼ်ပေႃႇမႃး ဝႃႈ ၺၢၼ်ႇႁူႉတြႃးဢၼ်မၢၼ်ႇမႅၼ်ႈသိုဝ်ႈၸႂ်ၼႆႉ ပေႃႇမႃး လႆႈငိမ်းယဵၼ် ဝႃႈ။ ဢုပသမႃႇ ၵိလေႇသႃႇမၼ်းတေငိမ်းယဵၼ်လူင်းၵႂႃႇၼႆႉ ပေႃးႁၼ်ပဵၼ်လူႉမႃးၵမ်းလႂ်ၵေႃႈ ႁၼ်ႁူႉငိမ်းယဵၼ်ဢၼ်ၼႆႉ မၼ်း ၼႂ်းၵႃႈသၢမ်ၶေႃႈ မၼ်းသွႆႈၵၼ်ၵႂႃႇယဝ်ႉ သွႆႈၸွမ်းၵႂႃႇယဝ်ႉ ၵမ်းၼႆႉ သမႃႇထိထႅင်ႈသင်ၵမ်းၼႆႉ ဢၽိၺႃႇယ သမ်ႇပေႃးထႃႇယ ၼိပ်ႉပႃႇၼႃႇယ သင်ႇဝတ်ႉတတိ ၼႆႉ ဢၽိၺႃႇယ ဢၼ်ဝႃႈၼႆႉ ၽၢႆႇမၢၼ်ႈၶဝ်တႄႉ ၼႄဝႃႈဝႆႉ ထူးတေႃးၺၢၼ်ႇၽိၼ်ႇ တီႉၺၢၼ်ႇ ဢလူဝ်ႇၺႃႇၽိတ်းဢေႇ ၼႆႉ ၽၢႆႇထႆးၶဝ် ความรู้ยิ่ง ၼႆႉ ทำให้ၼၼ်ႉ ၺၢၼ်ႇမဵဝ်းပႆႇယၢမ်ႈတွၼ်ႈ ႁူႉပႆႇယၢမ်ႈတွၼ်ႈ ႁၼ်မၼ်းတေပေႃႇမႃးတိၵ်းတိၵ်း ယူႇသဝ်းၸွမ်းလွင်ႈမၼ်းပဵၼ်မၼ်းလူႉၼႆႉၵူၺ်းလႃႈ။ ဢၼ်ၼႆႉမႃးတီႈၼႂ်း ထမ်ႇမသၸ်ႉၸႃႇလူးၼႆႉ ၽြႃးပဵၼ်ၸဝ်ႈႁေႃးတြႃးပၼ် ပၼ်ႇၸဝၵ်ႉၵီႇၶဝ်ၼၼ်ႉၼႃႇ ၸၵ်ႉၶုၵရၼီႇ ၺႃႇၼၵရၼီႇ ၺႃႇၼၵရၼီႇၼၼ်ႉၵေႃႈပဵၼ်လွင်ႈႁူႉၼႃႇ လွင်ႈႁူႉၼႃႇ ပဵၼ်ၺၢၼ်ႇၼႃႇ။ ဢၽိၺႃႇယၼၼ်ႉၼႆႉၵေႃႈပဵၼ်ၺၢၼ်ႇၼႃႇ ၺၢၼ်ႇဢၼ်ႁူႉၼႃႇ မၼ်းပိူင်ႈၵၼ်ၼႃႇ ၵေႃႈသွင်ဢၼ်ၼႆႉမၼ်းမိူၼ်ၵၼ်။ တီႈၸၵ်ႉၶုၵရၼီႇ ၺႃႇၼၵရၼီႇ ဢုပသမႃႇယၼႆႉ ပေႃးဝႃႈၺၢၼ်ႇႁဝ်းႁူႉၸၵ်း ႁၼ်ပဵၼ်လူႉၼႆႉ ႁူႉၸၵ်းပဵၼ်လူႉၼႆႉ ၸႂ်ပေႃးလႆႈငိမ်းယဵၼ်ၵႂႃႇၵမ်းလဵဝ်ယဝ်ႉ။ သၢမ်ၶေႃႈၼႆႉ ႁၼ်ႁူႉငိမ်းယဵၼ် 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 မၼ်းတွတ်ႇ တွၵ်ႉ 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 ယူႇသဝ်းၸွမ်းမၼ်းၼႃႇ ၸႂ်ငိမ်းယဵၼ် ငိမ်းယဵၼ်ၼႃႇ တိၵ်းတိၵ်းဢႃႈ။ ပေႃးငိမ်းယဵၼ် ငိမ်းယဵၼ်ၵႂႃႇၼႆ ၵမ်းၼႆႉ ပေႃးဢဵၼ်ႁႅင်းၶွင်ႁဝ်း မၼ်းၵေႃႈၵႄႇၶိုၼ်ႈမႃး ၼမ်တွၼ်းၶိုၼ်ႈမႃး ႁၼ်ပဵၼ်လူႉ ၼမ်တွၼ်း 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 မဵဝ်းပႆႇယၢမ်ႈတွၼ်ႈႁူႉ တေႁူႉမႃး မဵဝ်းပႆႇယၢမ်ႈတွၼ်ႈႁၼ် တေႁၼ်မႃး မဵဝ်းပႆႇယၢမ်ႈတွၼ်ႈပွင်ႇ တေပွင်ႇမႃး လႅင်းမႃး ပွင်ႇမႃး လႅင်းမႃး တိၵ်းတိၵ်းဢႃႈ။ ဢၼ်ၼႆႉပဵၼ်ဢၽိၺႃႇယၼႃႇ ဢမ်ႇမိူၼ်ၵၼ်ၵူၺ်း။ ပုၵ်ႉၵူဝ်ႇႁေႃးတြႃးၼႆႉ တႃႇတေမႃးၶၢၵ်ႈၼႄ ငၢၵ်ႈၼႄ ၵုၺ်ႉငၢၵ်ႈၼႄၼႆႉ ၶႂ်ႈႁႃယၢပ်ႇယူႇ။ ဢမ်ႇမီး ဢမ်ႇၸႂ်ႈ မီးယူႇ။ ဢမ်ႇမီး ဢမ်ႇၸႂ်ႈၼႃႇ ၸဝ်ႈဝႃႈ ဢမ်ႇမီး ဢမ်ႇၸႂ်ႈၼႃႇ မီး။ ၵူၺ်းၼႃႇ မၼ်းႁႃယၢပ်ႇၼႃႇ။ ၵွပ်ႈၼႆ ႁဝ်းၼင်ႈၽႃႇဝၼႃႇယူႇ ၸိူင်ႉၼႆ ၵၢင်ၼႂ်ၼႆႉ မၼ်းပေႃးမႆႈ ႁဝ်းလႆႈၼင်ႈၼမ်ဢိတ်းၼိုင်ႈ။ ၸဝ်ႈၵေႃႈ ပၼ်သတိႁေႃးတြႃးၸွမ်းယူႇ။ မၢင်ၵမ်း ႁူဝ်ၸႂ်မၼ်းၶူမ်းလိတ်းလိတ်းတွတ်ႉတွတ်ႉ ပေႃႇမႃး ၵေႃႈၵႂႃႇတူၺ်းၸွမ်းမၼ်း ယႃႇပေယႃႉမၼ်း။ ဢိၼ်ႇတြေႇႁဝ်း ႁႂ်ႈမၼ်းၽဵင်ႇပဵင်းၵၼ် သတ်ႉထႃႇ ဝီႇရိယ သတိ သမႃႇထိ ပၺ်ႇၺႃႇ။ ဢိၼ်ႇတြေႇႁႃႈပိူင်ဝႃႈ ပူဝ်ႇႁႃႈပိူင် ပူဝ်ႇမၼ်းမႃးတီႈပလ ပူဝ်ႇမၼ်းမႃးတီႈပလ ႁႅင်း မၼ်းဢမ်ႇယွမ်းထွႆၼႃႇ။ ဢၼ်တေမႃးၵဝ်းမၼ်းၼႃႇ သတ်ႉထႃႇ၊ ဢၼ်တေမႃးၵဝ်းသတ်ႉထႃႇ မၼ်းပဵၼ်ဢၼ်ယုမ်ႇယမ်ၼၼ်ႉၼႃႇ။ ပေႃးမႃးၵဝ်းၼႆၵေႃႈ ႁဝ်းဢမ်ႇယွမ်းထွႆမၼ်း။ ဢလူဝ်း ၸဝ်ႈသြႃႇၼႆႉ ၶတ်းၸႂ်ႁႃႁဵၼ်းတၢင်းႁူႉမႃး ၵူႈတီႈၵူႈတၢင်း ၸဵမ်မိူဝ်ႈဢွၼ်ႇဢွၼ်ႇၼႃႇ။ ဢမ်ႇၸႂ်ႈၵူၺ်း ၼႄတြႃးမိူင်းႁဝ်းဝႆႉ ၸဵမ်ၼွၵ်ႈမိူင်း ၸဝ်ႈသြႃႇၼႄမႃး။ သမ်ႉၶိုၼ်းဢၼ်ၼႄၸွမ်း ၼႂ်းလိၵ်ႈၼႂ်းလၢႆးယူႇလူး၊ ၼႂ်းတူဝ်ပဵၼ်ၸိူင်ႉႁိုဝ်ၵေႃႈၼႄ၊ ၼႂ်းလိၵ်ႈၼႂ်းလၢႆးၵေႃႈၼႄ၊ ၵႂၢမ်းသွၼ်ၽြႃးပဵၼ်ၸဝ်ႈလၢတ်ႈၸိူင်ႉႁိုဝ်ၵေႃႈ မႃးငၢၵ်ႈၼႄႁဝ်းပဵၼ်ၸိူင်ႉၼႆ။ ဢူၺ်း သတ်ႉထႃႇၵဝ် မႂ်းပေမႃးဢေႇ လူဝ်ႇၶိုၼ်ႈ လူဝ်ႇၶိုၼ်ႈ ၼႆ ယူႇမႃးႁေ ယူႇမႃးႁေ ၶဝ်ႁၼ်မၼ်းၼႆႉ ၸိုဝ်ႈၸႂ်ႈယူႇ။ ႁဝ်းလူဝ်ႇမီးသတ်ႉထႃႇၶွင်ႁဝ်း ယုမ်ႇယမ် ယုမ်ႇယမ်ၵၢမ်ႇလီၵၢမ်ႇၸႃႉ တင်ႈတႄႇၼႆႉၵႂႃႇ ဢၼ်လီဢမ်ႇငၢမ်းၵေႃႈ တေငိူင်ႉဝႄႈယဝ်ႉ။ ၵေႃႈတေၶတ်းၸႂ်ႁဵတ်းၵၢၼ်လီၼမ်ၼမ်ယဝ်ႉ ႁဝ်းလူဝ်ႇတႅပ်းတတ်း ႁႂ်ႈမီးၸႂ်သတ်ႉထႃႇ ယုမ်ႇယမ်ၽြႃးတြႃးသင်ႇၶႃႇ တူၺ်းၸွမ်းၵႂႃႇ ၺၢၼ်ႇဢၼ်ပႆႇပႃးတွၼ်ႈႁူႉတွၼ်ႈႁၼ် မၼ်းတေပေႃႇမႃးလႅင်းမႃး ပဵၼ်လူႉႁူႉၸႅင်ႈႁႅင်ႈယုတ်းမူတ်းယဵၼ်။ ပဵၼ်လူႉၼႆႉ တုၵ်ႉၶသၸ်ႉၸႃႇ၊ ႁူႉၸႅင်ႈမၼ်းၼႆႉ ပဵၼ်မၵ်ႉၵသၸ်ႉၸႃႇ၊ ႁႅင်ႈယုတ်းၵႂႃႇၼႆႉ ဢၼ်ပဵၼ်သမုတယသၸ်ႉၸႃႇ။ ၵိလေႇသႃႇမၼ်း ႁႅင်ႈယုတ်း ႁႅင်ႈယုတ်း ႁႅင်ႈယုတ်းၵႂႃႇတိၵ်းတိၵ်း။ ၵွပ်ႈပိူဝ်ႈၵိလေႇသႃႇမၼ်း ႁႅင်ႈယုတ်း ႁႅင်ႈယုတ်းၵႂႃႇတိၵ်းတိၵ်းတႄႉ ၸႂ်ၵေႃႈလႆႈငိမ်းယဵၼ် ငိမ်းယဵၼ် မူတ်းယဵၼ် ၵဵပ်း ပဵၼ်လူႉႁူႉၸႅင်ႈႁႅင်ႈယုတ်းမူတ်းယဵၼ် ပဵၼ်လူႉႁူႉၸႅင်ႈႁႅင်ႈယုတ်းမူတ်းယဵၼ်။ ၸူဝ်ႈၽွင်းႁၼ်ၶၼ်ႇထႃႇပဵၼ်လူႉ ၼိုင်ႈၵႅပ်ႉၼိုင်ႈၵမ်းၼၼ်ႉၼႃႇ ၼႂ်းၵႃႈသၸ်ႉၸႃႇသီႇပိူင်ၼၼ်ႉ မၼ်းႁူႉၵႂႃႇ ၼိုင်ႈၵႅပ်ႉၼိုင်ႈၵမ်း ၼိုင်ႈၵႅပ်ႉၼိုင်ႈၵမ်း။ ဢၼ်ၼႆႉ ပႆႇပႃးထိုင်တီႈလေႃးၵုတ်ႉတရႃႇၼႃႇ။ ၵိလေႇသႃႇမၼ်း မွတ်ႇယဵၼ်ၵႂႃႇ မွတ်ႇယဵၼ်ၵႂႃႇ မွတ်ႇယဵၼ်ၵႂႃႇ၊ ၵိလေႇသႃႇမၼ်း ႁႅင်ႈယုတ်းၵႂႃႇ ႁႅင်ႈယုတ်းၵႂႃႇ၊ ၵိလေႇသႃႇၵေႃႈ မူတ်းယဵၼ်ၵႂႃႇ မူတ်းယဵၼ်ၵႂႃႇ၊ ၸႂ်ၵေႃႈလႆႈငိမ်းယဵၼ် ငိမ်းယဵၼ် ငိမ်းယဵၼ် ၸွမ်းတိၵ်းတိၵ်းၼႆႉ။ ၸူဝ်ႈၽွင်းတူၺ်းပဵၼ်လူႉယူႇ၊ ဝိပသ်သၼႃႇမၵ်ႉၼႆႉ လူဝ်ႇႁၼ်ပဵၼ်လူႉ ၼိူဝ်ၸွတ်ႇၼိူဝ်တူဝ် ၼမ်ဝႃႈၼမ်ၵမ်းလဵဝ် ဝိပသ်သၼႃႇမၵ်ႉ။ လေႃးၵုတ်ႉတရႃႇမၵ်ႉၼၼ်ႉတႄႉ မၼ်းပေႃႇမႃး ပေႃးသေႃးတႃႇပတ်ႉတိမၵ်ႉၼႆႉ မၼ်းပေႃႇလႆႈပွၵ်ႈလဵဝ်ၵူၺ်းဢႃႈ။ သၵတႃႇၵႃႇမိမၵ်ႉ မၼ်းပေႃႇလႆႈပွၵ်ႈလဵဝ်၊ ဢၼႃႇၵႃႇမိမၵ်ႉ ပေႃႇလႆႈပွၵ်ႈလဵဝ်၊ ဢရႁတ်ႉတမၵ်ႉ ပေႃႇလႆႈပွၵ်ႈလဵဝ်။ ၽူဝ်ႇၼၼ်ႉၵေႃႈ မိူၼ်ၵၼ်။ ၽူဝ်ႇၼၼ်ႉ ဢၼ်ၸွမ်းၽၢႆႇလင်မၵ်ႉ လႄႈ ၸွမ်းၽၢႆႇလင်ၽူဝ်ႇၼႆႉ မၼ်းပႅၵ်ႇပိူင်ႈၵၼ်။ ၽူဝ်ႇဢၼ်ၸွမ်းၽၢႆႇလင်မၵ်ႉၼႆႉ ပေႃးႁၼ်ပဵၼ်လူႉတူၺ်း ပဵၼ်လူႉ ႁၼ်ပဵၼ်လူႉသုတ်းယဝ်ႉႁေ ပေႃးလေႃးၵုတ်ႉတရႃႇမၵ်ႉ ပေႃႇမႃး ပေႃးဝႃႈၵေႃႈ ဢၼ်ပဵၼ်ၽူဝ်ႇဢၼ်ၸွမ်းၽၢႆႇလင်မၵ်ႉၼႆႉ ၸွမ်းမႃးၵမ်းလဵဝ် ဢမ်ႇမီးသင်ၶၼ်ႈၵၢင်မၼ်း ပဵၼ်ဢၼၼ်ႇတရပတ်ႉၸယေႃး ပဵၼ်ဢၼ်ၼႆႉၼႆႉ ဢမ်ႇမီးသင်ၶၼ်ႈၵၢင်မၼ်းၼႃႇ။ ပေႃးဝႃႈပဵၼ်ၺၢၼ်ႇလႅတ်းၼႆၵေႃႈ တေမႃးသၢမ်ၶၼ ပေႃးၺၢၼ်ႇထိူင်းၼႆၵေႃႈ တေမႃးသွင်ၶၼသေ ၶဝ်ႈၵႂႃႇတီႈၼႂ်းၽဝင်ႇၵၸိတ်ႉတၵမ်းၼႆႉ ပေႃးၶဝ်ႈၵႂႃႇတီႈၼႂ်းၼႆႉၵေႃႈ ပေႃးမိူၼ်တိုၼ်ႇႁူႉတူဝ်မႃးၵေႃႈ မိူၼ်ႁူႉတူဝ် မိူၼ်ၵူၼ်းၼွၼ်းလပ်းၼႆၵေႃႈ ႁူႉတူဝ်မႃးၸိူင်ႉၼၼ်ၼႃႇ။ လၢတ်ႈငၢႆႈငၢႆႈမၼ်းၼႃႇ။ တူၺ်း ပဵၼ်လူႉယူႇ မိူဝ်ႈၽွင်းၼင်ႈၽႃႇဝၼႃႇ ပဵၼ်လူႉ မၢင်ပွၵ်ႈမၼ်းၽႅတ်ႈၵႂႃႇ ပဵၼ်ၵမ်းပဵၼ်ၵမ်းၼိုင်ႈ။ သင်ဝႃႈ ဢိၼ်ႇတြေႇႁဝ်းၽဵင်ႇလေႃႇ ဢၼ်ၼၼ်ႉၼႃႇ မၼ်းတေၶဝ်ႈလႆႈယၢမ်းၼၼ်ႉဢေႃႈ။ ၵွပ်ႈပိူဝ်ႈ ဢိၼ်ႇတြေႇပႆႇပႃးၽဵင်ႇ ပႆႇပႃးၶဝ်ႈလႆႈ။ ႁဝ်းယူႇၸပ်းယူႇ ပေႃးႁၼ်ပဵၼ်လူႉမၼ်းယူႇ ယူႇတီႈပၢၵ်ႇၽၵ်းတူ မၵ်ႉႁူဝ်ၼိပ်ႉပၢၼ်ႇဝႆႉၼႆႉ မၼ်းယူႇပၢၵ်ႇၽၵ်းတူမၼ်းဝႆႉၼၼ်ႉ တူၺ်းၸွမ်းၵႂႃႇတိၵ်းတိၵ်း။ မၢင်ၵေႃႉ မိူၼ်ဢဝ်ၾႆးၾႃႉမႃးသွတ်ႉပုပ်ႉၼႆႉ ႁၼ်ပဵၼ်လူႉသုတ်းၵႂႃႇ။ ပေႃးႁၼ်ပဵၼ်လူႉသုတ်းၵႂႃႇၼႆႉ မိူဝ်ႈၽွင်းႁၼ်ပဵၼ်လူႉယူႇၼၼ်ႉ ပဵၼ်ဝိပသ်သၼႃႇမၵ်ႉ။ ပေႃးလေႃးၵုတ်ႉတရႃႇမၵ်ႉပေႃႇမႃးၼႆႉ မၼ်းႁၼ်ပဵၼ်လူႉ မၼ်းႁၼ်ၼိပ်ႉပၢၼ်ႇ။ ၸင်ႇဝႃႈ ၼင်ႇၵၢၼ်ဝိပသ်သၼႃႇမၵ်ႉလႄႈ လေႃးၵုတ်ႉတရႃႇမၵ်ႉ မၼ်းပႅၵ်ႇပိူင်ႈၵၼ်ၸိူင်ႉႁိုဝ်။ ၼင်ႇၵၢၼ်ဝိပသ်သၼႃႇမၵ်ႉၼႆႉ တီႈၶၼ်ႇထႃႇၵေႃႈ ၸုၼ်ႉပွႆႇဝၢင်းပႅတ်ႈ၊ တီႈၵိလေႇသႃႇၵေႃႈ ၸုၼ်ႉပွႆႇဝၢင်းပႅတ်ႈ တိၵ်းတိၵ်းဢႃႈ။ မၼ်းမီးသွင်ၵိတ်ႉသႃႇၼႆႉ။ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉဢၼ်ၼႆႉဢႃႈ ဢၼ်မိူဝ်ႈႁဝ်းၵႂႃႇယဵပ်းယူႇ မၼ်းတွတ်ႇတွၵ်ႉတွၵ်ႉတွၵ်ႉ တီႈသဵၼ်ႈလိူတ်ႈ ၸိပ်းပၸွၼ်ႁဝ်းၼႆႉ မၼ်းပဵၼ်ဝိပသ်သၼႃႇမၵ်ႉလူးၼႆႉ။ မၼ်းတွတ်ႇတွၵ်ႉတွၵ်ႉတွၵ်ႉ တူၺ်းၸွမ်းၵႂႃႇတိၵ်းတိၵ်း။ မၼ်းပဵၼ်ၼမ်ႉၵတ်ႉဝိပသ်သၼႃႇမၵ်ႉ တီႈၶၼ်ႇထႃႇၵေႃႈ ၸုၼ်ႉပွႆႇဝၢင်းပႅတ်ႈ၊ တီႈၵိလေႇသႃႇၵေႃႈ ၸုၼ်ႉပွႆႇဝၢင်းပႅတ်ႈ၊ ၸုၼ်ႉပွႆႇဝၢင်းပႅတ်ႈ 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 တိၵ်းတိၵ်းၼႃႇ။ ၽြႃးပဵၼ်ၸဝ်ႈ တႅၵ်ႈၼႄဢုပမႃႇၸိူင်ႉႁိုဝ်ၼႆ မၢင်ပွၵ်ႈ တႅၵ်ႈၼႄမိူၼ်ၼင်ႇတူၼ်ႈမႆႉ တူၼ်ႈမႆႉၼႃႇ တူၼ်ႈမႆႉယႂ်ႇ တူၼ်ႈမႆႉလူင် မၼ်းၵိုင်ႇၸူးတၢင်းၼႃႈဝၼ်းဢွၵ်ႇၼၼ်ႉယူႇ။ ၽြႃးပဵၼ်ၸဝ်ႈ ရႁၢၼ်းၶဝ်ဢိူၺ်း ၸွင်ႇႁၼ်တူၼ်ႈမႆႉဢၼ်ၼၼ်ႉ ဢေႃႈ ႁၼ်ၶႃႈဢေႃႈ။ တူၼ်ႈမႆႉမၼ်းၵိုင်ႇၸူးတၢင်းလႂ် ၵိုင်ႇၸူးတၢင်းၼႃႈဝၼ်းဢွၵ်ႇၶႃႈ။ သင်ဝႃႈတူၼ်ႈမႆႉဢၼ်ၼႆႉ ႁၢၵ်ႈမၼ်းၵူၼ်ႇပင်းၵႂႃႇလႄႈသင် လူမ်းၼႆႉမႃးပဝ်ႇလူမ်းၵႂႃႇလႄႈသင် တူၼ်ႈမႆႉမၼ်းတေလူမ်ႉမႃးတၢင်းလႂ် တေလူမ်ႉမႃးတၢင်းၼႃႈဝၼ်းဢွၵ်ႇၼၼ်ႉၶႃႈဢေႃႈ။ ႁဵတ်းသင်သမ်ႉလူမ်ႉမႃးတၢင်းၼၼ်ႉ ၵွပ်ႈပိူဝ်ႈမၼ်းၵိုင်ႇၸူးၵႂႃႇတၢင်းၼႃႈဝၼ်းဢွၵ်ႇၶႃႈ။ ၼႆႉပဵၼ်တီႈတႅၵ်ႈၼႄ ၽြႃးပဵၼ်ၸဝ်ႈ ရႁၢၼ်းၶဝ်ဢိူၺ်း ၵေႃႉဢၼ်မၼ်းပွင်ၽႄတီႈၼႂ်းမၵ်ႉၵင်ႇတြႃးပႅတ်ႇပိူင်ယူႇၼၼ်ႉ ႁၼ်ပဵၼ်လူႉယူႇ ဝႃႈၼၼ် ပေႃးၼႆ တေၵိုင်ႇၸူး ၵေႃႉၼၼ်ႉမၼ်းၽႄတိူၼ်းယူႇတီႈၼႂ်းမၵ်ႉၵင်ႇတြႃးပႅတ်ႇပိူင်တိၵ်းတိၵ်း ပေႃးၼႆ မၼ်းတေၵိုင်ႇၸူးတၢင်းၼိပ်ႉပၢၼ်ႇၼၼ်ႉဢေႃႈ။ ၵေႃႉဢမ်ႇၸူးတၢင်းၼိပ်ႉပၢၼ်ႇတိၵ်းတိၵ်းၵေႃႈၼႃႇ ဢၼ်ၼႆႉၼႃႇ တႃႇတေႁႂ်ႈလေႃးၵုတ်ႉတရႃႇမၵ်ႉၽုတ်းပွင်ႇလႆႈမႃးပႅတ်ႇပိူင်ၼႆ ပေႃးၼႆ မၼ်းလူဝ်ႇလေႃးၵီႇမၵ်ႉ မၼ်းလူဝ်ႇမႃးတၢင်းၼႃႇ။ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ ၼႂ်းၵႃႈႁႃႈပိူင်ၼႆႉ ပဵၼ်လေႃးၵီႇမၵ်ႉ မၼ်းမႃးတၢင်း ပုပ်ႉပပႃႇၵၢင်ႇ ပေႃးဢၼ်ၼႆႉမႃးၼႆ ပေႃးႁၼ်ၶၼ်ႇထႃႇပဵၼ်လူႉသုတ်း ပေႃးဝႃႈၵေႃႈၼႆ သုတ်းၵမ်းၼႆၵေႃႈ လေႃးၵုတ်ႉတရႃႇမၵ်ႉ မၼ်းတဵမ်ထူၼ်ႈၵမ်းၼၼ်ႉၼႃႇ။ မၵ်ႉၵင်ႇပႅတ်ႇပိူင် တဵမ်ထူၼ်ႈၵမ်းၼၼ်ႉၼႃႇ။ ပေႃးဝႃႈလေႃးၵုတ်ႉတရႃႇမၵ်ႉပေႃႇမႃးၼႆ တီႈၶၼ်ႇထႃႇၵေႃႈ ၸုၼ်ႉပွႆႇဝၢင်းပႅတ်ႈ၊ တီႈၵိလေႇသႃႇၵေႃႈ ၸုၼ်ႉပွႆႇဝၢင်းပႅတ်ႈ၊ တီႈၼိပ်ႉပၢၼ်ႇၵေႃႈ မၼ်းႁၼ်မီးသၢမ်ၵိတ်ႉသႃႇ။ ဝိပသ်သၼႃႇမၵ်ႉၼႆႉ မီးသွင်ၵိတ်ႉသႃႇ၊ တီႈၶၼ်ႇထႃႇၵေႃႈ ၸုၼ်ႉပွႆႇဝၢင်းပႅတ်ႈ၊ တီႈၵိလေႇသႃႇၵေႃႈ ၸုၼ်ႉပွႆႇဝၢင်းပႅတ်ႈ။ လေႃးၵုတ်ႉတရႃႇမၵ်ႉၼႆႉ သမ်ႉမီးသၢမ်ၵိတ်ႉသႃႇ၊ တီႈၶၼ်ႇထႃႇၵေႃႈ ၸုၼ်ႉပွႆႇဝၢင်းပႅတ်ႈ၊ တီႈၵိလေႇသႃႇၵေႃႈ ၸုၼ်ႉပွႆႇဝၢင်းပႅတ်ႈ၊ တီႈၼိပ်ႉပၢၼ်ႇၵေႃႈ မၼ်းႁၼ်။ ၵွပ်ႈၼႆ ႁဵတ်းၵၢၼ်တြႃး ႁႂ်ႈထိုင်တီႈလႂ် ၸင်ႇတေယဝ်ႉတူဝ်ႈ။ တူၺ်းႁႂ်ႈပေႃးႁၼ်ထိုင်ၶၼ်ႇထႃႇပဵၼ်လူႉ ပေႃးသုတ်း ၸင်ႇတေယဝ်ႉတူဝ်။ ၼိုင်ႈ တူၺ်းႁၼ်ၶၼ်ႇထႃႇပဵၼ်လူႉ။ ယၢမ်းမိူဝ်ႈလဵဝ် ယေႃးၵီႇၶဝ် ႁၼ်ၵူႈၽင်မၼ်းယဝ်ႉလူး၊ မၼ်းတွတ်ႇတွၵ်ႇ တွၵ်ႇ တွၵ်ႇ တွၵ်ႇ။ သွင် ႁၼ်ၶၼ်ႇထႃႇပဵၼ်လူႉၼႆႉ ပေႃးၸၢင်ႈ။ သၢမ် ႁၼ်ၶၼ်ႇထႃႇပဵၼ်လူႉ ပေႃးသုတ်း ၸင်ႇတေယဝ်ႉတူဝ်။ ဢွၼ်သိုပ်ႇတူၺ်းတြႃးၵႂႃႇ ၵူႈၽင်မၼ်းၼႃႇ။ ၶၢဝ်းယၢမ်းမီးၵႃႈၶၼ် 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 ဢွၼ်ၵၼ်ၸႂ်ႉၶၢဝ်းယၢမ်း ႁႂ်ႈပဵၼ်ၽွၼ်းလီၵူႈၽင်။